ၼေႃႈ ပဵၼ်ဝၼ်းဢၼ်ဢွင်ႇၶႃႈၼႃႇ။ ယႃႇယုတ်းပုတ်းၵဵင် မူတ်းၵဵင်လႆႈၶႃႈၼႃႇ မိူဝ်ႈၼႆႉၶႃႈၼႃႇ။ မိူဝ်ႈၼႆႉတေပဵၼ်ဝၼ်းပုတ်းၽိူၼ်ယဝ်ႉၶႃႈ။ ဢေႃႈ လီၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ၼႆႉၵေႃႈပဵၼ်ပီႈၸၢႆးၽိတ်ႈၼေႃႈ ၶွင်ပီႈၸၢႆးလၢဝ်ႁိူင်း ၼႆႉ လၢႆးၸိုဝ်ႈမႂ်ႇ သႂ်ႇၸိုဝ်ႈလီသေယဝ်ႉလႄႈ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ တၵ်းတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇယေႃးၵႃႇ လွင်ႈယွင်ႇလွင်ႈဝႃႈ ဢၼ်ဝႃႈၼၼ်ႉ ဢတၢတ်ႈဢမွင်း ပိူၼ်ႈလွင်း ပိူၼ်ႈတူႈ ပိူၼ်ႈတမ်ႇ ပိူၼ်ႈၵျၢမ်ႇလီ ၸိူဝ်းၼႆႉ တၵ်းတေဢမ်ႇလႆႈၸပ်းၼိူဝ်ႉၸပ်းတူဝ် ၸပ်းႁၢင်ႈၸပ်းၶိင်း တေလႆႈၵႂႃႇၵႆၵႆ ပႆလိုၵ်ႉလိုၵ်ႉ ဢမိင်ႉဢႃႇၼႃႇ သြႃႇသမႃးတင်းသဵင်ႈ တၵ်းတေလႆႈပဵၼ်ၸွမ်းၼင်ႇ ၶေႃႈၵႂၢမ်း ဢမိင်ႉဢႃႇၼႃႇ သြႃႇသမႃး ဢမ်ႇႁၢင်ႉယဝ်ႉႁေႃႈ။ ၸိူဝ်းဢၼ်ပီႈၼွင်ႉၶဝ် ထူပ်းၶီမီးမႆႈ သင်ၸိူဝ်ႉဝႃႈမီး ပီႈၼွင်ႉယူႇလီၵိၼ်ဝၢၼ်ၸိူဝ်းၼႆႉ မွၵ်ႇထိုင်ပေႃႈသြႃႇမႃး ၵပ်းႁႃပေႃႈသြႃႇမႃးလႆႈယူႇၶႃႈၼေႃႈ။ ဢမ်ႇဝႃႈလွင်ႈၼႃႈႁိူၼ်းတႃယေး ဢမ်ႇဝႃႈလႆႈၽၢတ်ႇလႆႈယၢၼ်ၵၼ်ၸိူဝ်းၼႆႉၵေႃႈ ၵႄႈလႆႈသဵင်ႈသဵင်ႈယူႇၶႃႈၼေႃႈ။ မႂ်ႇသုင်ၶႃႈ။ မၢႆၽူင်းပေႃႈသြႃႇတႄႉ 09669144772 ၶႃႈၼေႃႈ။ ထူဝ်းႁွင်ႉမႃး ၵပ်းသိုပ်ႇမႃးလႆႈတီႈ တွင်ႈထၢမ်လႆႈတီႈပေႃႈသြႃႇလႆႈၵမ်းလဵဝ်ၶႃႈ။ မႂ်ႇသုင်ၶႃႈ။